မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးလွႆတႆးၶဝ် တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၵူၼ်းမိူင်းတင်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် တီႈဝဵင်းႁႃးၶႃး သွင်ဝၼ်းထပ်းၵၼ်လႄႈ ၽၢႆႇသိုၵ်းမၢၼ်ႈ တူၵ်းသုမ်းၸဵတ်းၵေႃႉ မၢတ်ႇၸဵပ်း 19 ၵေႃႉ။ ၸုမ်းၵႅတ်ႇၶႄၵူၼ်းမိူင်း ဝဵင်းႁႃးၶႃး ပိုၼ်ၽၢဝ်ႇဝႃႈ တႄႇမိူဝ်ႈဝၼ်းထီႉ 18 လိူၼ်မေႇ ပီ 2021 တေႃႇပေႃးထိုင် ဝၼ်းထီႉ 19 လိူၼ်မေႇ ပီ 2021 ၼႆႉ သိုၵ်းမၢၼ်ႈတင်း ၸုမ်းၵႅတ်ႇၶႄၵူၼ်းမိူင်း ပဵၼ်ပၢင်တိုၵ်းၵၼ် တီႈဝဵင်းႁႃးၶႃး မိူင်းသၢင်း သွင်ဝၼ်းထပ်းၵၼ်လႄႈ ၽၢႆႇသိုၵ်းမၢၼ်ႈ တူၵ်းသုမ်းၸဵတ်းၵေႃႉ မၢတ်ႇၸဵပ်း 19 ၵေႃႉ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ မိူဝ်ႈဝၼ်းထီႉ 18 လိူၼ်မေႇ ပီ 2021 ယၢမ်းႁူဝ်ၶမ်ႈ မွၵ်ႈ 4 မူင်းၶိုင်ႈၼၼ်ႉ သိုၵ်းမၢၼ်ႈတင်း ၸုမ်းၵႅတ်ႇၶႄၵူၼ်းမိူင်း ပိုတ်းယိုဝ်းၵၼ် တီႈၼိူဝ်သဵၼ်ႈတၢင်းလူင် ႁႃးၶႃး ထၢၼ်ႇတလၢၼ်ႇ ႁိမ်းၸၼ်ႉၸွမ် ဝဵင်းႁႃးၶႃးသေ ၽၢႆႇသိုၵ်းမၢၼ်ႈ မၢတ်ႇၸဵပ်းသွင်ၵေႃႉ။ ပၢင်တိုၵ်းတီႈတၢင်းၽႄ ႁႃးၶႃး မၢႆ 6 သမ်ႉ ၽၢႆႇသိုၵ်းမၢၼ်ႈ တူၵ်းသုမ်းသီႇၵေႃႉလႄႈ မၢတ်ႇၸဵပ်းၵဝ်ႈၵေႃႉ။ ပၢင်တိုၵ်းတီႈသဵၼ်ႈတၢင်း ႁႃးၶႃး ၵၢၼ်ႇၵေႃႉၼၼ်ႉၵေႃႈ ၽၢႆႇသိုၵ်းမၢၼ်ႈ မၢတ်ႇၸဵပ်းသၢမ်ၵေႃႉ ၼႆယဝ်ႉ။ ထိုင်မႃးဝၼ်းထီႉ 19 လိူၼ်မေႇ ပီ 2021 ယၢမ်းၵၢင်ၼႂ် မွၵ်ႈ 5 မူင်းၶိုင်ႈၼၼ်ႉ ၸုမ်းၵႅတ်ႇၶႄၵူၼ်းမိူင်း ငွႆးယိုဝ်းသိုၵ်းမၢၼ်ႈ ဢၼ်တူင်ႉၼိုင်ၸွမ်းသဵၼ်ႈတၢင်း ႁႃးၶႃး မတူပီလႄႈ ၽၢႆႇသိုၵ်းမၢၼ်ႈ တူၵ်းသုမ်းသၢမ်ၵေႃႉ မၢတ်ႇၸဵပ်းႁႃႈၵေႃႉ။ ဝၢႆးသေၼၼ်ႉ သိုၵ်းမၢၼ်ႈ ဢဝ်ၾႆးၸုတ်ႇၽဝ် လူတ်ႉၶိူင်ႈ ၸုမ်းၵႅတ်ႇၶႄၵူၼ်းမိူင်း ဝဵင်းႁႃးၶႃး 30 ပၢႆ ၼႆယဝ်ႉ။ ယွၼ်ႉသိုၵ်းမၢၼ်ႈ တိုၵ်ႉၽိူမ်ႉႁႅင်းသိုၵ်း တီႈဝဵင်းၵလေး တင်းၼမ်လႄႈ သွင်ၽၢႆႇ တိုၵ်ႉလႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈယူႇ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွႆတႆးၶဝ် တင်းသဵင်ႈၶႃႈ။ မႂ်ႇသုင်ၶႃႈ။